ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သတိပထၢၼ်ႇသီႇ ဢၼ်မႃးၼႂ်း ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ႁေႃးဝႆႉမိူဝ်ႈ လိူၼ် 7 လွင်ႈ 5 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 10 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၵ်ႉၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၵ်ႉၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၵ်ႉၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ၼူပ်ႉလူင်း ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ။ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉတီႈၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်တွၼ်ႈတႃႇတေႁေႃး ၵပ်းၵၢႆႇလူၺ်ႈ ၽေႃးထိပၵ်ႉၶိယ 37 ၼႃႇ ပိၵ်ႇထမ်းဢရိယႃႇၸဝ်ႈ ၶဝ်ႈၼိပ်ႉပၢၼ်ႇၼႆႉ။ ဢၼ်ၼႆႉ မၼ်းပဵၼ်လၢႆးၵျၢင်ႉတိုဝ်းၵမ်။ ငဝ်ႈမၼ်း ပထမ ႁူဝ်ငဝ်ႈမၼ်း တွၼ်ႈတီႈ 1 ၼၼ်ႉၼႆႉၵေႃႈ သတိပထၢၼ်ႇသီႇၼႃႇ။ ထၢၼ်ႇၵေႃႈ ပွင်ႇဝႃႈ တီႈဢၼ်ၼင်ႈ ဢမ်ႇလိုမ်း ဝူၼ်ႉၶူၼ်ႉၶႆႈႁႃၼႆႉ။ မိူၼ်ၼင်ႇႁဝ်းၼင်ႈယဝ်ႉၵေႃႈ ဝူၼ်ႉၶူၼ်ႉၶႆႈႁႃ ၼႂ်းၶၼ်ႇထႃႇ ၼႂ်းၵႃႇယတူၼ်တူဝ်ႁဝ်းၼၼ်ႉ ဢၼ်ၼႆႉႁွင်ႉဝႃႈ သတိပထၢၼ်ႇသီႇပိူင်။ ၵၢၼ်တီႈဢၼ်ၵျၢင်ႉတိုဝ်းၵမ်ဢဝ်ပိင်းၺၢပ်ႈလႄႈသင်၊ ၵၢၼ်တီႈၵျၢင်ႉတိုဝ်းၵမ်ဢဝ်ၼႂ်းပရမတ်ႉထလႄႈသင်၊ ဢၼ်တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းလဵဝ်ၼႆႉၼႆႉ ႁွင်ႉဝႃႈ သတိပထၢၼ်ႇပရမတ်ႉထ။ ပရမတ်ႉထၼၼ်ႉ ပွင်ႇဝႃႈ ပဵၼ်ဢၼ်ၸႅတ်ႈၸၢင်ႇ၊ ႁွင်ႉဝႃႈ ဢၽိထမ်ႇမႃႇပရမတ်ႉထ၊ ပဵၼ်တႃႇတေမႄးၸႂ် ပဵၼ်ဝိပသ်သၼႃႇၺၢၼ်ႇ တႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ၸင်ႇလႆႈႁွင်ႉဝႃႈ ၽေႃးထိပၵ်ႉၶိယ 37 ၼႆႉ ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ဢၼ်ၼႆႉ မၼ်းပဵၼ်တွၼ်ႈတီႈ 1 ဢွၼ်တၢင်းၵွၼ်ႇ။ ယဝ်ႉၵေႃႈ တေႃႇသိုပ်ႇ လၢႆဝၼ်းလၢႆဝၼ်းၵႂႃႇၼႆႉၵေႃႈ တေႁေႃးၵႂႃႇ ပဵၼ်တွၼ်ႈပဵၼ်တွၼ်ႈ။ မၼ်းတေမီး သမ်ႇမပထၢၼ်းၼႆႉ သီႇ၊ ၵႂၢမ်းတီႈဢၼ်တင်ႈၸႂ်ႁတ်းႁၢၼ် ႁႂ်ႈမၢၼ်ႇမႅၼ်ႈၼႆႉ၊ ယဝ်ႉၵေႃႈ ဢိတ်ႉထိပၢတ်ႈၼႆႉ ဢိတ်ႉထိပႃႇတၼၼ်ႉ သီႇ၊ ပဵၼ်ၶႃယၢင်ႈ ဢၼ်တႃႇတေၶဝ်ႈၸူး တၢင်းယိူင်းဢၢၼ်းၶွင်ႁဝ်းၼႆႉ၊ ယဝ်ႉၵေႃႈ ဢိၼ်ႇတရိယႁႃႈပိူင် ပဵၼ်ထမ်ႇမတီႈဢၼ်သုင်သုတ်း၊ ပဵၼ်ထမ်ႇမတီႈဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ၊ ယူႇၼိူဝ်ၸႂ် ယူႇၼိူဝ်ၸေႇတသိၵ်ႈတင်းသဵင်ႈ။ ယဝ်ႉၵေႃႈ ၽလႁႃႈပိူင်ၼႆႉ၊ ၽလႁႃႈပိူင်ၼၼ်ႉ မၼ်းပဵၼ်ႁူဝ်ငဝ်ႈၸွမ်သိုၵ်းလူင် မီးဢႃႇၼႃႇ ၼိူဝ်ၸႂ်ၸေႇတသိၵ်ႈတင်းသဵင်ႈၼႆႉ။ ဢၼ်ၼႆႉႁွင်ႉဝႃႈပဵၼ်ၽူၼ်၊ ပဵၼ်ၽူၼ်ၶွင်ဢၼ်ၵျၢင်ႉတိုဝ်းၵမ်ၼႆႉ လႆႈႁပ်ႉၽူၼ် ႁွင်ႉဝႃႈ ၽလသမႃႇပတ်ႉ။ ယဝ်ႉၵေႃႈ ၽူတ်ႉၸင်ႇၵၸဵတ်းပိူင် ၵၢၼ်တီႈဢၼ်လႆႈပဵၼ်ၶိူင်ႈၵျၢင်ႉတိုဝ်းၵမ် တႃႇတေႁဝ်းလႆႈမၵ်ႉၽူဝ်ႇၼိပ်ႉပၢၼ်ႇ တေလႆႈမၵ်ႉလႆႈၽူဝ်ႇၼၼ်ႉ ၼႆႉႁွင်ႉဝႃႈ ၽူတ်ႉၸင်ႇၵၸဵတ်းပိူင်။ ယဝ်ႉၵေႃႈ မၵ်ႉၵပႅတ်ႇပိူင်ၼႆႉ ဢရိယမၵ်ႉၵပႅတ်ႇပိူင်ၼႆႉ ပဵၼ်သဵၼ်ႈတၢင်းၶွင်ဢရိယႃႇၸဝ်ႈၵူႈၸဝ်ႈၸဝ်ႈ တေလႆႈပိုင်ႈဢိင်ၼိူဝ်သေ ဢရိယမၵ်ႉပႅတ်ႇပိူင်ၼႆႉ မၼ်းတေမီး ပိၺ်ႇၺႃႇ သီႇလ သမႃႇထိၼႆႉ။ ဢၼ်ၼႆႉ ပေႃးႁဝ်းမႃးႁုပ်ႈၸူး ပွင်ႇမူတ်းမူတ်းသဵင်ႈသဵင်ႈ သတိပထၢၼ်ႇသီႇ ယဝ်ႉၵေႃႈ သမ်ႇမပထၢၼ်းသီႇ ပဵၼ်ပႅတ်ႇ၊ ယဝ်ႉၵေႃႈ ဢိတ်ႉထိပၢတ်ႈသီႇ ပဵၼ် 12၊ ယဝ်ႉၵေႃႈ ဢိၼ်ႇသီႇတရိယႁႃႈၼႆႉ ပဵၼ် 17၊ ယဝ်ႉၵေႃႈ ၽလႁႃႈၼႆႉ ပဵၼ် 22၊ ယဝ်ႉၵေႃႈ ၽူတ်ႉၸင်ႇၵၸဵတ်းၼႆႉ ပဵၼ် 29၊ ယဝ်ႉၵေႃႈ ဢရိယမၵ်ႉၵ ပႅတ်ႇပိူင် ပႅတ်ႇၼႆႉ ပေႃးႁုပ်ႈၸူး ပွင်ႇမူတ်းမူတ်းသဵင်ႈသဵင်ႈၼႆႉ ႁွင်ႉဝႃႈ ပေႃးထိပၵ်ႉၶိယ 37။ ဢၼ်လႂ်သေဢမ်ႇဝႃႈ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ မၼ်းတေလႆႈၵပ်းၵၢႆႇလူၺ်ႈ ပေႃးထိပၵ်ႉၶိယ 37 သဵင်ႈသဵင်ႈ။ ဢၼ်ၼႆႉၵေႃႈ တေၶႂ်ႈၵပ်းၵၢႆႇလူၺ်ႈ ၵၢၼ်ၵျၢင်ႉတိုဝ်းၵမ် ႁွင်ႉဝႃႈ ပရမတ်ႉထ ႁႂ်ႈမၼ်းပေႃးၶဝ်ႈ မိူၼ်ၼင်ႇ ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ဢၼ်တီႈ ပေႃးထိပၵ်ႉၶိယ 37 တီႈဢၼ် သြႃႇသုမႃးၵေႃႈ ပဵၼ်ပေႃႈဝုၼ်ထိဝိၸိတ တႅမ်ႈဝႆႉၼၼ်ႉ။ ဢၼ်ၼႆႉၵေႃႈ ၸဝ်ႈႁဝ်းတေလႆႈမႃးသပ်းလႅင်း ႁႂ်ႈႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်လီ ႁႂ်ႈမၼ်းပဵၼ်တီႈပဵၼ်ပရမတ်ႉထ ပဵၼ်တီႈဢၼ်ၵျၢင်ႉတိုဝ်းၵမ် တီႈဢၼ်မၼ်းမၢၼ်ႇမႅၼ်ႈဝႃႈ တွၼ်ႈလႂ်ပဵၼ်တွၼ်ႈလႂ်ၼႆႉ။ ပေႃးႁဝ်းမၼ်းမီး မီးတွၼ်ႈ မီးၵၢင် မီးပၢႆၼႆၵေႃႈ ၵိုင်ႉၵၢင်ႉဢၼ်လႄႈ တႄႇပၢႆၵမ်းလဵဝ်ၵေႃႈ ဢမ်ႇလႆႈၼင်ႇၵဝ်ႇ၊ ၵိုင်ႉၵၢင်ႉဢၼ်လႄႈ ၶဝ်ႈၵၢင်ၵေႃႈ ၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈ တေလႆႈတႄႇငဝ်ႈမၼ်းၵႂႃႇ။ ဢၼ်တႃႇတေတႄႇငဝ်ႈမၼ်းၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းမႃးႁူႉၵပ်းၵၢႆႇလူၺ်ႈ သတိပထၢၼ်ႇသီႇပိူင်။ ၼႂ်းသတိပထၢၼ်ႇသီႇပိူင်ၼႆႉ မၼ်းမီးယူႇသွင်မဵဝ်း။ ပေႃးဝႃႈ သတိပထၢၼ်ႇဢၼ်မႃးၼႂ်းသုတ်ႉတၼ်ႇတၼႆႉ မၼ်းပဵၼ်သတိပထၢၼ်ႇ တႃႇတေလႆႈပဵၼ်သမထ ႁွင်ႉဝႃႈပဵၼ်တူဝ်ပိင်ႇၺၢပ်ႈ။ ပေႃးဝႃႈ သတိပထၢၼ်ႇၼႂ်းဢၽိထမ်ႇမႃႇၼႆႉ မၼ်းပဵၼ်သတိပထၢၼ်ႇၼႂ်းတူဝ်ပရမတ်ႉ ပဵၼ်လၢႆးၵျၢင်ႉတိုဝ်းၵမ် ၼႆႉႁွင်ႉဝႃႈပဵၼ်တူဝ်ပရမတ်ႉ။ ပေႃးဝႃႈမႃးဝႅင်ႇၼႆႉ မၼ်းမီးယူႇသွင်ပိူင်။ ၵေႃႈၼႆ တူဝ်ပိင်ႇၺၢပ်ႈပဵၼ်ႁိုဝ်လႃႇ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၵႃႇယၼႆႉ ယၵ်ႉတူၺ်းၼႂ်းတူဝ် ယၢင်ႈယဝ်ႉ ၵႂႃႇယဝ်ႉ ပႆယဝ်ႉ ၵိၼ်ယဝ်ႉ ၵဵဝ်ႇ ၸိူဝ်းၼႆႉၼႆႉ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ဢဝ်သတိမၢတ်ႈမၢႆတြႃးၵႂႃႇ။ ဢၼ်ၼႆႉမၼ်းပဵၼ်သတိပထၢၼ်ႇၼႂ်းပိင်ႇၺၢပ်ႈ သတိပထၢၼ်ႇတႃႇတေလႆႈပဵၼ်သမထ တူၺ်းၵႃႇယတူၼ်တူဝ်။ ၵမ်းၼႆႉ ပေႃးယဝ်ႉၼႆ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၼႂ်းပိင်ႇၺၢပ်ႈၼၼ်ႉ ဢၼ်ၼၼ်ႉၵေႃႈ ဝူၼ်ႉၶူၼ်ႉၶႆႈၼႂ်း တင်ႈတႄႇၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်ၵေႃႈယဝ်ႉယႃႇ တီႈဝူၼ်ႉႁႂ်ႈမၼ်းပဵၼ်ဢသုၽ။ ပေႃးဝႃႈမၼ်းပဵၼ်သတိပထၢၼ်ႇ ၼႂ်းတႃၼိူဝ်ႉၼႆႉ မၼ်းတိုၼ်းတေလႆႈၵပ်းၵၢႆႇလူၺ်ႈသမထ 40 သဵင်ႈသဵင်ႈ။ တူၺ်းဢသုၽၵမ်ႇမထၢၼ်း တူၺ်းယၵ်ႉတူၺ်းၶွင်တူႇ ၶွင်ၼဝ်ႈ ၶွင်မဵၼ် ၶွင်လီဢၼ်လီ ဝူၺ်ႇလီ ႁၢင်ႈလီၸႃႉ ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်တီႈဢၼ်လီဢဝ်။ ဢၼ်ၼႆႉပွင်ႇဝႃႈ မၼ်းပဵၼ်တူဝ်ပိင်ႇၺၢပ်ႈၼႆႉ မၼ်းပွင်ႇဝႃႈ မၼ်းပဵၼ်တူဝ်သတိပထၢၼ်ႇ ၼႂ်းပိင်ႇၺၢပ်ႈ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ဝႃႈၼၼ်ႉ ဢၼ်တီႈႁဝ်းမၢတ်ႈမၢႆတြႃးၼႆႉ ဢဝ်သတိၼမ်းၼႃႈ ပေႃးတေဝႃႈတႄႉတႄႉ ဢမ်ႇဢဝ်ၺၢၼ်ႇၼမ်းၼႃႈ ဢဝ်သတိၼမ်းၼႃႈ မၢတ်ႈမၢႆတြႃး ႁၼ်ယူႇ ႁူႉယူႇ တွင်းယူႇ ၵိၼ်ယူႇ ၵဵဝ်ႇယူႇ ၼင်ႈယူႇ ၵႂႃႇယူႇ ပႆယူႇ ၵိၼ်ယဝ်ႉ ၵဵဝ်ႇယဝ်ႉ ယၢင်ႈယဝ်ႉ ပႆယဝ်ႉ ဢၼ်ၼႆႉ မၼ်းႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းသပ်းလႅင်းဝႃႈ ဢၼ်လႂ်မၼ်းပဵၼ်သတိပထၢၼ်ႇၼႂ်းပိင်ႇၺၢပ်ႈ ဢၼ်လႂ်မၼ်းပဵၼ်သတိပထၢၼ်ႇၼႂ်းပရမတ်ႉၼႆႉ ႁဝ်းၵေႃႈတေဢမ်ႇပွင်ႇၸႂ်။ ဢၼ်ၼႆႉၵေႃႈ ႁဝ်းၵေႃႈဝႃႈၵပ်းၵၢႆႇလူၺ်ႈပိင်ႇၺၢပ်ႈဢွၼ်တၢင်းၵွၼ်ႇ။ ထၢမ်ဝႃႈမၼ်းလီယူႇႁႃႉၼႆ မၼ်းၵေႃႈလီယူႇ ၶႅၼ်းလိူဝ် မၼ်းၵေႃႈ မၼ်းႁဵတ်းလႆႈဝိပသ်သၼႃႇၼႆၵေႃႈ ၶႅၼ်းလိူဝ်ႁဵတ်းဢၼ်ၼႆႉ မၼ်းၵေႃႈပဵၼ်တၢင်းလီၵူၺ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဝ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇတႄႉၼႆၵေႃႈ ႁဝ်းၵေႃႈလူဝ်ႇဢဝ်ပရမတ်ႉၵမ်းလဵဝ်။ ၼႂ်းမိူဝ်ႈၶဝ်ႈမႃးၺႃးလွႆဝိပုင်ႇလႃႉၼႆၵေႃႈ ႁဝ်းလူဝ်ႇပွၵ်ႈဢဝ်သႅင်ၼႆလႄႈ ၵဵပ်းသႅင်ပွၵ်ႈႁိူၼ်း။ ဢမ်ႇၸႂ်ႈဝႃႈတေလႆႈဢဝ်မၢၵ်ႇႁိၼ် တေပွၵ်ႈႁိူၼ်းၼႆႉ မၼ်းၵေႃႈဢမ်ႇသၢင်ႇထုၵ်ႇၼင်ႇၵဝ်ႇ။ တေဝႆႉမိူၼ်ၼင်ႇ ၵႂၢင်ၼင်ႇၽႃးၼႆလႄႈ ၶီႈသႂ်ႇ ယဵဝ်ႈသႂ်ႇယူႇ သႅင်လီ သႅင်လီ သႅင်ၶဵဝ် သႅင်လႅင်ၼၼ်ႉ ဢမ်ႇႁူႉဝႃႈပဵၼ်သႅင်လႂ် ယဵဝ်ႈသႂ်ႇ ၶီႈသႂ်ႇတႄႉၵေႃႈ မၼ်းဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၼႂ်းမိူဝ်ႈႁဝ်းႁူႉဝႃႈ ၼႂ်းလွႆဝိပုင်ႇလႃႉၼႆႉ မၼ်းမီးၵႅဝ်ႈသႅင်ပတမႃး မီးၵႅဝ်ႈသႅင်ဢၼ်ၵိုင်ႇတၢၼ်ႇ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈဢဝ်ၵႅဝ်ႈသႅင်ပွၵ်ႈ။ ၵွပ်ႈပိူဝ်ႈဝႃႈ မၢၵ်ႇႁိၼ်လပ်းၽႃႉဝႃႈသင် ဢၼ်တီႈမၼ်းဢမ်ႇၸႂ်ႈၵႅဝ်ႈၸႂ်ႈသႅင်ၸိူဝ်းၼၼ်ႉ မၼ်းပဵၼ်ငိုၼ်းပဵၼ်ၶမ်းၸိူဝ်းၼၼ်ႉလႄႈသင် ဢၼ်ၼႆႉမၼ်း ႁဝ်းယၢမ်ႈၵျၢင်ႉတိုဝ်းၵမ်မႃးသဵင်ႈသဵင်ႈ မၼ်းၵေႃႈပဵၼ်ၽွၼ်းလီယၢင်ႇတႃႇတူဝ်ႁဝ်းၼင်ႇၵဝ်ႇ။ ပေႃးၼႂ်းမိူဝ်ႈႁဝ်းမႃးႁူႉၸၵ်းၵႃႈၶၼ် ၼႂ်းလူၵ်ႈလေႃးၵႃႉ တီႈဢၼ်ဢုၵ်ႉၸႃႇငိုၼ်းၶမ်း တင်းမူတ်းတင်းသဵင်ႈ ဢၼ်ၵႃႈၶၼ်ယႂ်ႇႁႅင်းလိူဝ်ပိူၼ်ႈၼၼ်ႉ မၼ်းပဵၼ်ၵႅဝ်ႈသႅင် မၼ်းပဵၼ်သႅင်ပတမႃး သႅင်လႅင် သႅင်ၶဵဝ်ၸိူဝ်းၼၼ်ႉ မီးၵႃႈၶၼ်ယႂ်ႇ။ မဵတ်ႉဢွၼ်ႇဢၼ်လဵဝ်ၵေႃႈ ၵိုင်ႇတၢၼ်ႇမၼ်း ဢၢၼ်ႇႁူဝ်လၢႆလၢၼ်ႉလၢႆပၢၵ်ႇလၢၼ်ႉ ၸႃႉတီႈဝႃႈမၼ်း။ ဢၼ်ၼႆႉၶိုဝ်းႁဝ်းပွင်ႇၸႂ် ႁဝ်းတေသပ်းလႅင်းၵႂႃႇၼႂ်းတူဝ်ပိင်ႇၺၢပ်ႈဢွၼ်တၢင်းၵွၼ်ႇ။ ၵမ်းၼႆႉ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ မိူဝ်ႈဢၼ်ယၢင်ႈမႃးတုမ်ႉတိူဝ်ႉၼႂ်းမၢၵ်ႇတႃ တုမ်ႉတိူဝ်ႉတၢင်းသဵင်လႄႈသင် တုမ်ႉတိူဝ်ႉတၢင်းႁၢင်ႈလႄႈသင် တုမ်ႉတိူဝ်ႉတၢင်းႁူလင်လႄႈသင် တုမ်ႉတိူဝ်ႉတၢင်းသူပ်းလႄႈသင် တုမ်ႉတိူဝ်ႉတၢင်းတူဝ်လႄႈသင် တုမ်ႉတိူဝ်ႉတၢင်းၸႂ်လႄႈသင် မိူဝ်ႈမၼ်းမႃးတုမ်ႉတိူဝ်ႉၼၼ်ႉၼႆ သမ်ႉဢဝ်သတိတြႃးမၢတ်ႈမၢႆတူၺ်းတီႈၸႂ်ႁူႉၸွမ်းယူႇသေႇသေႇ။ ဢေႃႈ သဵင်တီႈလႆႈယိၼ်းၵေႃႈယိၼ်းယဝ်ႉ ဢၼ်ၸိူၵ်ႈၼႆၵေႃႈ ဢေႃႈ ၵဝ်ၸိူၵ်ႈ ဢၼ်ၸိူၵ်ႈၵေႃႈ သမ်ႉဝႃႈၵဝ်ၸိူၵ်ႈ။ တႃတီႈလႆႈႁၼ်ယူႇၼၼ်ႉၼႆၵေႃႈ ႁၼ်ယဝ်ႉ။ ပေႃးႁူႉဝႃႈမၼ်းႁၢင်ႈလီၵေႃႈဝႃႈ ဢေႃႈ ႁၢင်ႈလီၼႃႇ။ ဢေႃႈ ပေႃးဝႃႈႁူႉဝႃႈမၼ်းႁၢင်ႈၸႃႉၼႆၵေႃႈ ႁၢင်ႈၸႃႉၼႃႇ။ ဢၢႆၼူမ်တီႈဢၼ်ႁဝ်းလႆႈၼူမ်ယူႇၼၼ်ႉၼႆၵေႃႈ ဢေႃႈ ပေႃးဝႃႈမဵၼ်ၼႆၵေႃႈ ႁူႉဝႃႈ ဢေႃႈ မၼ်းမဵၼ်။ ပေႃးဝႃႈႁွမ်ၼႆၵေႃႈ ႁူႉဝႃႈ ဢေႃႈ မၼ်းႁွမ်။ ဢရသႃႇတၢင်းၵိၼ် တီႈဢၼ်လႆႈၵိၼ်ယူႇၼၼ်ႉၼႆၵေႃႈ တီႈလႆႈတုမ်ႉတိူဝ်ႉၵႂႃႇၼၼ်ႉၼႆၵေႃႈ လီၵိၼ်ၼႃႇ ၵေႃႈႁူႉဝႃႈမၼ်းလီၵိၼ်ၼႃႇ၊ ဢမ်ႇလီၵိၼ်ၼႆၵေႃႈ ႁူႉဝႃႈမၼ်းဢမ်ႇလီၵိၼ်။ တူဝ်တီႈလႆႈတုမ်ႉတိူဝ်ႉယူႇၼၼ်ႉ တီႈလႆႈၼုင်ႈလႆႈဝႆယူႇၼၼ်ႉၼႆၵေႃႈ ၸိူၵ်ႈၼုင်ႈၼႆၵေႃႈ ႁူႉဝႃႈမၼ်းၸိူၵ်ႈၼုင်ႈ၊ ဢၼ်ဢမ်ႇၸိူၵ်ႈၼုင်ႈၼႆၵေႃႈ ႁူႉဝႃႈမၼ်းၸိူၵ်ႈၼုင်ႈ။ ၵေႃႈၼႆ မၼ်းမႃးတုမ်ႉတိူဝ်ႉတီႈၸႂ်ၼႆၵေႃႈ ဢေႃႈ ၸႂ်ၼႆႉၵေႃႈ ႁူႉဝႃႈ ၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းမီးတီႈၸႂ်။ ၵမ်းလိုၼ်းသုတ်း မၼ်းၵေႃႈ ၶႂ်ႈႁူႉႁၼ်ပွင်ႇဝႃႈ ၼႂ်းၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼၼ်ႉ ယိူင်းၸူးထိုင်ၸႂ်ၼႆႉ ၵူၺ်းၵႃႈ တေလႆႈပိုင်ႈဢိင်လိူဝ်သေ ႁၢင်ႈ သဵင် ဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ။ ဢၼ်ၼႆႉႁွင်ႉဝႃႈ သတိပထၢၼ်ႇ ၼႂ်းပိင်ႇၺၢပ်ႈ သတိပထၢၼ်ႇ တႃႇတေပဵၼ် သမထ ပဵၼ်သတိပထၢၼ်ႇ ၼႂ်းသုတ်ႉတၼ်ႇတ မၼ်းဢမ်ႇၸႂ်ႈပဵၼ်သတိပထၢၼ်ႇ ၼႂ်းပရမတ်ႉ ဢၼ်ၼႆႉ ပိူင်တီႈသွင်။ ၵမ်းၼႆႉ သၢမ်မႃးၼႆႉ ႁွင်ႉဝႃႈ ဝေႇတၼႃႇ ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ၼႂ်းဝေႇတၼႃႇၼုပသ်သၼႃႇ သတိပထၢၼ်ႇၼၼ်ႉ မၢင်ၶိင်ႇ မၢင်ၶၢဝ်း မၢင်ယၢမ်းလႄႈသင် ႁူလႆႈယိၼ်းသဵင် ႁၢင်ႈလႆႈ တႃလႆႈႁၼ်ႁၢင်ႈ ႁူးလင်လႆႈဢၢႆၼူမ် လိၼ်ႉလႆႈဢရသႃႇ တူဝ်လႆႈတုမ်ႉတိူဝ်ႉ ၸိူၵ်ႈလႄႈဢမ်ႇၸိူၵ်ႈ။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပေႉတုၵ်ႉၶၶၢၼ်ၸႂ် ၸႂ်ပေႃးႁူၵ်ႉ ၸႂ်ပေႃးႁၢႆႉ ၸႂ်ပေႃးဢမ်ႇလီ ဢၼ်မိူၼ်ၼင်ႇတီႈဝႃႈတီႈယွင်ႇဝႆႉသေႇသေႇ ၸႂ်တိုၼ်းလမ်လမ်ၵမ်ႇၵမ်ႇဝႆႉသူသေႇသေႇ။ ၵူၺ်းၵႃႈၵေႃႈ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆႉၵေႃႈ ပေႉမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်း။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ မိူၼ်ၼင်ႇတီႈဝၢင်းလႆႈသဵင်ႈသဵင်ႈ တီႈဢုပဵၵ်ႉၶႃႇလႆႈသဵင်ႈသဵင်ႈယူႇၼင်ႇၵဝ်ႇ။ ဢၼ်ၼႆႉ မိူၼ်ၼင်ႇႁဝ်းၸွမ်းတူၺ်းၼႂ်းဝေႇတၼႃႇၼၼ်ႉၼႃႇ ၸွမ်းတူၺ်းသၽေႃးတီႈဝေႇတၼႃႇဝႃႈ ဢေႃႈ တီႈတႄႉတႄႉမၼ်းၼႆႉ တူဝ်ႁဝ်းၼႆႉ ၸႂ်ႁဝ်းၼႆႉ ပေႃးတေဝႃႈတႄႉတႄႉ တူဝ်ႁဝ်းၼႆႉ ၸႂ်ႁဝ်းၼႆႉ ပေႉလႅၵ်ႈလၢႆႈၼေႃႈ။ မၢင်ပွၵ်ႈၵေႃႈ တုၵ်ႉၶ မၢင်ပွၵ်ႈၵေႃႈ သုၶ။ မၢင်ပွၵ်ႈၵေႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ႁၼ်ၸိူင်ႉၼၼ်ၵူၺ်းၵၼ်ၵေႃႈ ပေႃးဝႃႈပဵၼ်ပိင်ႇၺၢပ်ႈ ပဵၼ်ၼႂ်းသတိပထၢၼ်ႇ ၼႂ်းပိင်ႇၺၢပ်ႈၼၼ်ႉ ဢမ်ႇႁူႉဝႃႈတႅပ်းတတ်းဝႃႈ ဢၼ်ၼၼ်ႉမၼ်းဢမ်ႇၸႂ်ႈၵဝ် မၼ်းဢမ်ႇႁူႉၵႃႈ မၼ်းၵေႃႈႁူႉဝႃႈ ႁၼ်ဝႃႈၶႃႈၼၼ်ႉၵူၺ်းၼင်ႇၵဝ်ႇ ႁၼ်သၽေႃးတီႈဢၼ်မၼ်းပဵၼ်ယူႇၼၼ်ႉၵူၺ်းၼင်ႇၵဝ်ႇ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ ၼႂ်းထမ်ႇမႃႇၼုပသ်သၼႃႇ သတိပထၢၼ်ႇၼၼ်ႉၼႆႉ မၼ်းၵေႃႈသမ်ႉၶိုၼ်းပိုင်ႈဢိင်ၼိူဝ်တူဝ်ၵူၺ်းၼင်ႇၵဝ်ႇ၊ ပိုင်ႈဢိင်ၼိူဝ်ၼႂ်းၵႃႇယ၊ ပိုင်ႈဢိင်ၼိူဝ်ၸိတ်ႉတႃႇၼုပသ်သၼႃႇ၊ ပိုင်ႈဢိင်ၼိူဝ်ဝေႇတၼႃႇၼုပသ်သၼႃႇ သတိပထၢၼ်ႇ၊ မၼ်းၸင်ႇတေသူင်ႇမႃးတီႈထမ်ႇမ။ ထမ်ႇမၼႆႉ ႁၼ်ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးတီႈ ၵႃႇယႃႇၼုပသ်သၼႃႇၼၼ်ႉ မၼ်ႈၵိုမ်းၼေႃႈ။ ဢၼ်တီႈမၼ်းၵိူတ်ႇၶိုၼ်ႈမႃးတီႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ႁွင်ႉဝႃႈၸႂ်ၼၼ်ႉၵေႃႈ ဢေႃႈ ဢမ်ႇမၼ်ႈၵိုမ်းၼေႃႈ။ တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈဝေႇတၼႃႇၼၼ်ႉၼႆၵေႃႈ ဢေႃႈ ဢမ်ႇမၼ်ႈၵိုမ်းၼေႃႈ။ ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမၼ်ႈၵိုမ်း။ ဢေႃႈ ၼႂ်းသတိပထၢၼ်ႇသီႇပိူင်ၼႆႉ ဢမ်ႇမီးဢၼ်လႂ်တီႈမၼ်းမၼ်ႈၵိုမ်းၼႆႉ။ ဢၼ်ၼႆႉ ႁၼ်ၼမ်ယဝ်ႉၼမ်ထႅင်ႈ သိုပ်ႇႁၼ်တီႈမၼ်းပဵၼ်လူႉၵႂႃႇ၊ သိုပ်ႇႁၼ်သၽေႃးတီႈမၼ်းပဵၼ်လူႉၵႂႃႇ။ ဢၼ်ၼႆႉ မၼ်းၵေႃႈတိူၵ်ႈယူႇၶႃႈၼၼ်ႉၵူၺ်းၼင်ႇၵဝ်ႇ၊ မၼ်းၵေႃႈတေဢမ်ႇသပ်းလႅင်းႁႂ်ႈမၼ်းၵႆၵႂႃႇၼၼ်ႉထႅင်ႈ။ ပေႃးဝႃႈၼႂ်းထမ်ႇမႃႇၼုပသ်သၼႃႇ သတိပထၢၼ်ႇ မၢင်ပပ်ႉမၢင်ဢၼ်ၵေႃႈ မၼ်းၵေႃႈမွၵ်ႇဝႃႈႁိုဝ်ၼႆ မၼ်းၵေႃႈမွၵ်ႇဝႃႈ ၵူႈၸိူဝ်ႉၵူႈလွင်ႈၼႂ်းၵႃႇယ ၸိတ်ႉတ ဝေႇတၼႃႇ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ ၵူႈၸိူဝ်ႉၵူႈလွင်ႈ တီႈၵိူတ်ႇၶိုၼ်ႈၼႂ်းၵႃႇယၼုပသ်သၼႃႇ သတိပထၢၼ်ႇ၊ ၸိတ်ႉတၼုပသ်သၼႃႇ သတိပထၢၼ်ႇ၊ ဝေႇတၼႃႇၼုပသ်သၼႃႇ သတိပထၢၼ်ႇ၊ ထမ်ႇမႃႇၼုပသ်သၼႃႇ သတိပထၢၼ်ႇ တင်းမူတ်းတင်းသဵင်ႈၼႆႉ မၼ်းပဵၼ်ထမ်ႇမ မၼ်းပဵၼ်တြႃး မၼ်းပဵၼ်သၽေႃးတီႈဢၼိၸ်ႉၸ ပဵၼ်လူႉ တင်ႈယူႇ ပဵၼ်တုၵ်ႉၶ လူႉၵႂႃႇ ပဵၼ်ဢၼတ်ႉတၼႆႉ မၼ်းတေဢမ်ႇပိုင်ႈဢိင်လိူဝ်သေဢၼတ်ႉတပဵၼ်ႁႅင်းယႂ်ႇ၊ မၼ်းၵေႃႈတေႁၼ်သၽေႃးဝႃႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ တႄႇပိူင်လူင်မၼ်းတႄႉ ၶိုဝ်းႁၼ်သၽေႃးတီႈဢၼ်ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉယူႇ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈ သတိပထၢၼ်ႇ ဢၼ်တေမႃးၼႂ်းပိင်ႇၺၢပ်ႈ ဢၼ်တေမႃးၼႂ်းသုတ်ႉတၼ်ႇတ။ ၵေႃႈၼႆ ပေႃးႁဝ်းမႃးတေႃႇ မႃးၶႆႈ သိုပ်ႇတေႃႇ တႅၼ်းလၢႆးၵျၢင်ႉတိုဝ်းၵမ် တႅၼ်းႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉၼႆႉ ၼႂ်းပေႃးထိပၵ်ႉၶိယ 37 ၼႂ်းတူဝ်ပရမတ်ႉထ ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ဢၼ်ၼႆႉ ႁဝ်းတေလႆႈဢဝ်ပိင်ႇၺႃႇ ပဵၼ်ၵေႃႉဢွၼ်ႁူဝ်ထူၼ်ႈၼႃႇ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ တေလႆႈဢဝ်ပိင်ႇၺႃႇ ပဵၼ်ၵေႃႉဢွၼ်ႁူဝ်ထူၼ်ႈၼႃႇ။ တေဢမ်ႇဝႃႈႁႂ်ႈဢဝ်သတိလႄႈဢွၼ်ႁူဝ်ထူၼ်ႈၼႃႇ ဢဝ်သမႃႇထိဢွၼ်ႁူဝ်ထူၼ်ႈၼႃႇ တေဢမ်ႇၸႂ်ႈ။ ဢၼ်တေဝႃႈမႃးမိူဝ်ႈၸဝ်ႉၼႆႉ မၼ်းဢဝ်သတိဢွၼ်ႁူဝ် ဢဝ်သမႃႇထိ ယဝ်ႉၵေႃႈ ပိင်ႇၺႃႇၼႆႉ ၸႂ်ႉတၢင်းလင်၊ ပိင်ႇၺႃႇၼႆႉ ၸႂ်ႉၵႄႇ၊ ၵူၺ်းၵႃႈ ဢဝ်သတိတြႃး ပဵၼ်ပိူင်လူင်။ သတိၼႆႉ ပဵၼ်ပိူင်လူင်၊ ဢၼ်သမႃႇထိၵေႃႈ ဢမ်ႇပေႃးၵႃႈႁိုဝ်၊ ပိင်ႇၺႃႇၵေႃႈ ဢမ်ႇပေႃးၵႃႈႁိုဝ်။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈ သတိပထၢၼ်ႇသီႇ ၼႂ်းပိၺၢပ်ႈ ဢၼ်တီႈမႃးၼႂ်းသုတ်ႉတၼ်ႇတႃႇလႄႈ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈထွမ်ႇယိၼ်းတီႈဢၼ် သတိပထၢၼ်ႇ တီႈမႃးၼႂ်းပရမတ်ႉထ တူဝ်ပရမတ်ႉ ၼႂ်းၽူႇထိပၵ်ႉၶိယ 37 ပဵၼ်ၶိူင်ႈၵျၢင်ႉတိုဝ်းၵမ် ႁွင်ႉဝႃႈ ၽူႇထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ၼႆႉ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ဢၼ်တီႈပဵၼ်တူဝ်ပရမတ်ႉထ တူဝ်ပရမတ်ႉတႄႉတႄႉ မိူဝ်ႈဢၼ်ႁဝ်းယင်းပႆႇႁၼ်တုၵ်ႉၶ ႁဝ်းယင်းပႆႇႁၼ်ၸဵပ်း ႁဝ်းယင်းပႆႇပွင်ႇၸႂ်ၼိူဝ် ဢၼတ်ႉတဝိပတ်ႉသၼႃႇ တူဝ်ၼၼ်ႉၼႆၵေႃႈ ဢၼတ်ႉတဝိပတ်ႉသၼႃႇၼၼ်ႉ ပွင်ႇဝႃႈပဵၼ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ၼႆႉမၼ်းပဵၼ်တူဝ်ဢၼတ်ႉတ။ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၼႂ်းတူဝ်ပရမတ်ႉထၼၼ်ႉၼႆႉ ယၵ်ႉတူၺ်း ဢၼ်တီႈဝႃႈမႃးမိူဝ်ႈၸဝ်ႉ ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တူဝ်ၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆ။ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼၼ်ႉၼႃႇ။ ၸွင်ႇတီႈဝႃႈ ၶဝ်ႈယဝ်ႉၼႆၵေႃႈ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ဢမ်ႇဝႅပ်ႈၶိုၼ်းၵေႃႈဢမ်ႇလႆႈ၊ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆၵေႃႈ ဢမ်ႇပွင်းၵေႃႈဢမ်ႇလႆႈ။ ဢၼ်ၼႆႉ ႁၼ်သၽေႃးတီႈဢၼ်မၼ်းႁူႉပိူင်ႇၽွင်းငမ်းမၼ်းလႆႈ၊ တေလႆႈၸႂ်ႉသမ်ႇမႃႇတိတ်ႉထိ ႁၼ်သၽေႃးတီႈဢၼ်မၼ်းပဵၼ်တႄႉ၊ ၸႂ်ႉသမ်ႇမႃႇသင်ႇၵပ်ႉပ ဝူၼ်ႉႁႃႁၼ်သၽေႃးတီႈဢၼ်မၼ်းပဵၼ်တႄႉ။ ၼႆႉ တေလႆႈမီးၺၢၼ်ႇသွင်တူဝ်ၼႆႉလႄႈ ပဵၼ်ၵေႃႉဢၼ်ဢွၼ်ႁူဝ်ၵႂႃႇ။ ၸွင်ႇတီႈဝႃႈ ပေႃးၶဝ်ႈယဝ်ႉဢမ်ႇဢွၵ်ႇၼႆၵေႃႈတၢႆ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈတၢႆ၊ ပေႃးပဵၼ်ယဝ်ႉဢမ်ႇလူႉၵေႃႈတၢႆ၊ ပေႃးလူႉယဝ်ႉဢမ်ႇပဵၼ်ၵေႃႈတၢႆ၊ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႈၵေႃႈတၢႆ၊ တွင်ႉတီႈဢၼ်မၼ်းဝႅပ်ႈယူႇၼၼ်ႉၼႆ ပေႃးဢမ်ႇပွင်းၵေႃႈတၢႆ။ ၼၼ်ႉပွင်ႇဝႃႈ ပေႃးတၢႆယဝ်ႉႁဵတ်းသင်လႃႇ၊ တၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉႁဵတ်းသင်လႃႇ၊ ပေႃးၵိူတ်ႇယဝ်ႉၵေႃႈလူဝ်ႇတၢႆ။ ပေႃးႁူႉဝႃႈၵိူတ်ႇၵေႃႈတိုၼ်းတၢႆမၼ်ႈမၼ်ႈ၊ ပေႃးႁူႉဝႃႈတၢႆယဝ်ႉၵေႃႈတိုၼ်းၵိူတ်ႇမၼ်ႈမၼ်ႈ။ ၼႆႉ ၼႆႉႁၼ်သၽေႃး တင်ႈတႄႇငဝ်ႈၵေႃႈ မၼ်းပေႃးၸႂ်ႉပိင်ႇၺႃႇဢဝ်၊ ပေႃးႁၼ်သၽေႃးတီႈမၼ်းပဵၼ်လူႉ ႁၼ်သၽေႃးတီႈမၼ်းပဵၼ်ဢၼိၸ်ႉၸယူႇႁင်းမၼ်းယူႇယဝ်ႉ။ ႁဝ်းဢမ်ႇဝူၼ်ႉဝႃႈမၼ်းပဵၼ်ဢၼိၸ်ႉၸၵေႃႈ မၼ်းတိုၼ်းပဵၼ်ဢၼိၸ်ႉၸယူႇႁင်းမၼ်း။ ၼႆႉမၼ်းပိူင်ႈၵၼ်၊ မၼ်းတိုၼ်းႁၼ်သၽေႃးတီႈမၼ်းပဵၼ်ဢၼိၸ်ႉၸ ဢၼိၸ်ႉၸ မၼ်းပဵၼ် ႁၼ်သၽေႃးတီႈဢၼ်မၼ်းပဵၼ်ၶိူင်ႈၸႂ်ႉတိုဝ်းၵမ် ဢမ်ႇၸႂ်ႈဝႃႈပဵၼ်ၺၢၼ်ႇ ပဵၼ်ၶိူင်ႈၸႂ်ႉတိုဝ်းၵမ် တႃႇတေႁဵတ်းႁႂ်ႈႁဝ်းၵႂႃႇတၢင်းၼႃႈ ၼၼ်ႉၼႃႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉ ဢၼ်ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးဝႃႈၼႂ်းၶၼ်ႇထႃႇႁႃႈပိူင်ၼႆႉၵေႃႈ မၼ်းၵေႃႈပႃးၼႂ်းၵႃႇယႃႇၼုပတ်ႉသၼႃႇ မၼ်းပႃးၼႂ်းရူႇပၶၼ်ႇထႃႇၼၼ်ႉၼႃႇ ရူႇပၶၼ်ႇထႃႇတူဝ်ၼၼ်ႉ မၼ်းမီးဢၼ်လႂ် တီႈဢၼ်ႁဝ်းမၵ်းမၼ်ႈဝႃႈ မၼ်းပဵၼ်ၶွင်ႁဝ်းတႄႉ ဢၼ်လႂ်ၵေႃႈ ႁဝ်းဢမ်ႇၵိူဝ်းလီ ဢမ်ႇပိုင်ႈဢိင်လႆႈ။ တေႃႈၼင်ႇ လူမ်းထူၺ်ႈၸႂ်ၶဝ်ႈဢွၵ်ႇႁဝ်းၼႆႉ ႁဝ်းယင်းဢမ်ႇဢုပ်ႉပိူင်ႇလႆႈ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ ႁဝ်းၵေႃႈၸင်ႇတေဢမ်ႇဢုပ်ႉပိူင်ႇလႆႈ။ ၸွင်ႇတေဝႃႈ ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ တီႈတႄႉတႄႉမၼ်းၵေႃႈ ၶဝ်ႈယဝ်ႉ ယႃႇပေၶိုၼ်းဢွၵ်ႇၵေႃႈ ဢမ်ႇလႆႈ၊ ဢွၵ်ႇယဝ်ႉ ဢမ်ႇၶိုၼ်းၶဝ်ႈၶိုၼ်းၵေႃႈ ဢမ်ႇလႆႈ၊ ဢမ်ႇဢုပ်ႉပိူင်ႇလႆႈ။ ပွင်းယူႇၼႆ ဢမ်ႇဝႅပ်ႈၵေႃႈ ဢမ်ႇလႆႈ၊ ဝႅပ်ႈယဝ်ႉ သမ်ႉဢမ်ႇပွင်းၶိုၼ်းၵေႃႈ ဢမ်ႇလႆႈ၊ ၵေႃႈဢမ်ႇဢုပ်ႉပိူင်ႇလႆႈ။ ၵေႃႈၼႂ်းၵႃႇယႃႇၼုပတ်ႉသၼႃႇ ဢၼ်တီႈမၼ်းၸႅတ်ႈလိူဝ်ၼႆႉထႅင်ႈၼႆ ၵေႃႈၼႆ ပေႃးႁဝ်းၼင်ႈလပ်းတႃႁႃယဝ်ႉၼႆ ႁႂ်ႈႁဝ်းႁၼ် ႁႂ်ႈႁဝ်းႁၼ်သင်ၼႆ ႁႂ်ႈႁဝ်းႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႆႉ ႁဵတ်းသင်လႄႈဝႃႈ မၼ်းပဵၼ်ၵၢၼ်မၼ်းၼႃႇ၊ ပေႃးဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၸိုင် ၸဵပ်းၼႆႉ မၼ်းမီးဢၼ်လဵဝ်၊ မၼ်းမီးၸဵပ်း ၵႅၼ်း တူင်ႉ တွတ်ႇ ၼဵတ်း ၸၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ၼၼ်ႉပွင်ႇဝႃႈ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈၵႅၼ်း မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈၼၵ်း မၢင်ပွၵ်ႈၵေႃႈဝဝ် မၢင်ပွၵ်ႈၵေႃႈဢူၼ်ႈ မၢင်ပွၵ်ႈၵေႃႈၶႅင် မၢင်ပွၵ်ႈၵေႃႈၸူႉ မၢင်ပွၵ်ႈၵေႃႈၸပ်း မၢင်ပွၵ်ႈၵေႃႈယၢႆႈ။ ၼႆႉ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်း ႁဝ်းဢမ်ႇမၢတ်ႈဢမ်ႇမၢႆဢမ်ႇတွင်းၵေႃႈ မၼ်းၵေႃႈတိုၼ်းႁဵတ်းၵၢၼ်မၼ်းယူႇသေႇသေႇ။ ယႃႇပေႁႂ်ႈမၼ်းမႆႈလႄႈၵတ်းၵႄႈလႄႈၵေႃႈ ဢမ်ႇဝႃႈလႆႈ၊ ယႃႇပေႁႂ်ႈမၼ်းၵတ်းလႄႈမႆႈၵႄႈလႄႈၵေႃႈ ဢမ်ႇဝႃႈလႆႈ။ ၸဵပ်းၼႆႉ ဢမ်ႇၶႂ်ႈထူပ်း ၼႃႇ ၶႂ်ႈထူပ်းတၢင်ႇၸိူဝ်ႉတၢင်ႇလွင်ႈ ၶႂ်ႈႁႂ်ႈမၼ်းဝဝ် ၶႂ်ႈႁႂ်ႈမၼ်းၵႅၼ်ႇ ၶႂ်ႈႁႂ်ႈမၼ်းဝဝ် ၶႂ်ႈႁႂ်ႈမၼ်းဢွၼ်ႇ ၼႃႇ မၼ်းၵေႃႈဢမ်ႇဝႃႈလႆႈ။ မၼ်းတၢမ်ၸႂ်ႁဝ်း မၼ်းၸွမ်းၼင်ႇၸႂ်ႁဝ်းဝူၼ်ႉ။ ၸွင်ႇတေဝႃႈ မိူဝ်ႈမၼ်းဢၼ်မၼ်းၸွမ်းၸႂ်ႁဝ်းဝူၼ်ႉၼၼ်ႉၼႆႉ ႁဝ်းသမ်ႉတေၵႂႃႇ မၵ်းမၼ်ႈမၢႆဝႆႉတီႈၼၼ်ႈၵေႃႈ မၼ်းမီးဢထိပ်ႉပႄႇသင်ၼၼ်ႉၼႃႇ။ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်းၼႆႉ ႁဝ်းၵေႃႈဢမ်ႇလူဝ်ႇၵႂႃႇသင်ႇမၼ်း ႁဝ်းဢမ်ႇလူဝ်ႇၵႂႃႇ ႁႂ်ႈမၼ်းပဵၼ်ၸိူင်ႉၼၼ် ႁႂ်ႈမၼ်းပဵၼ်ၸိူင်ႉၼၼ်ၼႆ ၵဝ်ၶႂ်ႈလႆႈၸိူင်ႉၼႆ ၵဝ်ဢမ်ႇၶႂ်ႈလႆႈၸိူင်ႉၼႆၼႆႉ ဢမ်ႇဝႃႈလႆႈၼၼ်ႉ။ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်းၸဵပ်းၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း မီးဢၼ်လႂ်တႃႇတေႁႄႉႁပ်ႉတပ်ႉမၼ်းလႆႈၼၼ်ႉ ၵႂႃႇတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇမၢၵ်ႇလေႃႉ မၼ်းၵေႃႈၵိင်ႈၵႂႃႇတိၵ်းတိၵ်းၵၼ်ၼႃႇ။ ႁဝ်းယႃႇပေၵႂႃႇၸွမ်းမၢၵ်ႇလေႃႉၼၼ်ႉၼႃႇ။ ႁဝ်းတေလႆႈဝႆႉၸႂ် မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ ၵႂႃႇတိၵ်းတိၵ်းၼၼ်ႉၼႃႇ။ ယႃႇပေၵႂႃႇၸွမ်းမၢၵ်ႇလေႃႉမၼ်း။ ၼႆႉႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ ၼႃႇ။ ၵမ်းၼႆႉ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ပွင်ႇဝႃႈ ဢၼ်ႁၼ်ယူႇၼၼ်ႉ မၼ်းပဵၼ် ၵႃႇယႃႇၼုပသ်သၼႃႇ သတိပထၢၼ်ႇ ႁွင်ႉဝႃႈပဵၼ် ရုပ်ႈထၢတ်ႈ လိၼ် ၼမ်ႉ လူမ်း ၾႆး ၼႆၵေႃႈ ဝႃႈလႆႈၼင်ႇၵဝ်ႇ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ ၸိူဝ်းၼႆႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၼႆႉပဵၼ်ထၢတ်ႈလူမ်း။ ၼၵ်းဝဝ် ဢွၼ်ႇၶႅင် ၼႆႉပဵၼ်ထၢတ်ႈလိၼ်။ ႁွၼ်ႉမႆႈၵတ်းၼၢဝ် ၼႆႉပဵၼ်ထၢတ်ႈၾႆး။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ။ မၼ်းပဵၼ်သၽေႃး ရုပ်ႈထၢတ်ႈ တီႈမၼ်းၼႆႉ ႁၢင်ႈသၢင်ႈပွင်ယူႇ။ ၵမ်းၼႆႉ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ သမ်ႉၵႂႃႇႁူႉ ႁူႉဢၼ်ၸၵ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ။ ဢၼ်ႁူႉၼႆႉ မၼ်းမီးတီႈၸႂ် မၼ်းမီးတီႈႁူဝ် မၼ်းမီးတီႈမိုဝ်း။ မိုဝ်းၼႆႉ ဢမ်ႇႁူႉလႆႈ၊ ႁူဝ်ၼႆႉၵေႃႈ ဢမ်ႇႁူႉလႆႈ၊ ၶႃၼႆႉၵေႃႈ ဢမ်ႇႁူႉလႆႈ။ ဢၼ်ၼႆႉ ႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ႁူႉၸၵ်းဝႃႈ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၢၼ်ႈ မၼ်းလႅၵ်ႈ မၼ်းလၢႆႈ မၼ်းၶၢႆႉ ၸိူဝ်းၼႆႉ။ ဢၼ်ၼႆႉ ၸႂ်ၵႂႃႇႁူႉ၊ ၼႆႉ ၸႂ်ၵႂႃႇႁူႉၼႆႉ ႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ဢမ်ႇၼၼ်ၵေႃႈ ပဵၼ်ၼၢမ်ႇထၢတ်ႈၼႆၵေႃႈ ဝႃႈလႆႈ။ ႁူႉၸၵ်းဝႃႈ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းပဵၼ်ထၢတ်ႈလူမ်းၼၼ်ႉၼႃႇ။ ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ထၢတ်ႈလိၼ်ၼၼ်ႉၼႃႇ။ ႁွၼ်ႉမႆႈၵတ်းၼၢဝ်ၼၼ်ႉ ပဵၼ်ထၢတ်ႈၾႆး။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇၼၼ်ႉ မၼ်းပဵၼ်ထၢတ်ႈၼမ်ႉ။ ဢၼ်ၼႆႉ ၵႂႃႇႁူႉၼႆႉ ပွင်ႇဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ၵမ်းၼႆႉ ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ၼႂ်းဝေႇတၼႃႇၼုပသ်သၼႃႇ သတိပထၢၼ်ႇၼၼ်ႉၼႆႉ မၼ်းပိုင်ႈဢိင်လိူဝ်သေ ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ၊ ပိုင်ႈဢိင်လိူဝ်သေ ရုပ်ႈၶၼ်ႇထႃႇၵေႃႈဝႃႈ၊ ပိုင်ႈဢိင်လိူဝ်သေ ဝိၺၢၼ်ႇၼၶၼ်ႇထႃႇၵေႃႈဝႃႈ၊ ဢမ်ႇၼၼ်ၵေႃႈ ပိုင်ႈဢိင်သေ ရုပ်ႈၼၢမ်ႇ၊ ပိုင်ႈဢိင်သေ ရုပ်ႈၼၢမ်ႇ။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ၵႃႇယ ၸိတ်ႉတ ၼႆလႄႈ မၼ်းၵေႃႈ မၢင်ပွၵ်ႈမၢင်ၽဝ်ႇ ပေႃးဢၼ်မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ ၸိူဝ်းၼႆႉ မၼ်းမႆႈ ၸိူဝ်းၼႆႉ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ ၸိူဝ်းၼႆႉ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ဢၼ်ၼႆႉ မၼ်းပဵၼ်တုၵ်ႉၶၼႃႇ။ ၼႂ်းသၽေႃးထၢတ်ႈလူမ်းၼႆႉၵေႃႈ မၢင်ပွၵ်ႈၵေႃႈ မၼ်းမီးတုၵ်ႉၶ မီးသုၶ ၸွမ်းၵၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းတုၵ်ႉၶသဵင်ႈသဵင်ႈၼႃႇ။ ပေႃးဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၸိူဝ်းၼႆႉ ပဵၼ်တုၵ်ႉၶလွၼ်ႉလွၼ်ႉ။ မၢင်ပွၵ်ႈ ပေႃးမၼ်းသၼ်ႇမႃး ပေႃးမၼ်းၶွၼ်းမႃး ပေႃးမၼ်းၼိမ်ၵႂႃႇ ဢၼ်သၼ်ႇၶွၼ်းၼိမ်ယူႇၼၼ်ႉၼႆၵေႃႈ ဢၼ်တူင်ႉယူႇၼၼ်ႉၼႆၵေႃႈ မၼ်းၵေႃႈ ၸၢင်ႈပဵၼ်သုၶ ပဵၼ်ပွၵ်ႈၼင်ႇၵဝ်ႇ။ မၼ်းဢမ်ႇမီးတုၵ်ႉၶ မၼ်းပဵၼ်သုၶ။ မိူဝ်ႈဢၼ်မၼ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼၼ်ႉ မၼ်းပဵၼ်တုၵ်ႉၶ။ မိူဝ်ႈဢၼ်မၼ်းမႆႈယူႇ မိူဝ်ႈမၼ်းၵတ်းပူၼ်ႉတီႈၼႃႇ မႆႈ ပေႃးႁႃဝီး ဝီးလႄႈသင် မႆႈပူၼ်ႉတီႈ ပေႃးမိူၼ်ၼင်ႇၾႆးလူၼ်းလႄႈသင် ဢၼ်ၼၼ်ႉ မၼ်းပဵၼ်တုၵ်ႉၶဝေႇတၼႃႇ။ ၵတ်းပေႃးတၢၼ်ႇၼမ်ႉၶႅင်လႄႈသင် ၼႆႉမၼ်းပဵၼ်တုၵ်ႉၶဝေႇတၼႃႇ။ ၼႆႉမၼ်းပဵၼ်ထၢတ်ႈၾႆးႁဵတ်းၵၢၼ်။ ပေႃးဝႃႈပဵၼ်ထၢတ်ႈလိၼ်ၼႆၵေႃႈ ၼၵ်း ၼၵ်းဝႃႈၼၵ်း ၼၼ်ႉပဵၼ်တုၵ်ႉၶ။ ၶႅင်ၵႂႃႇမူတ်းမူတ်း ၼင်ႈတၢၼ်ႇႁိုဝ်ၵေႃႈ ဢၼ်ဝႃႈဢွၼ်ႇဝႃႈ ဢၼ်ဝႃႈလီၼင်ႈၼႆႉ မၼ်းဢမ်ႇမီး မၼ်းၶႅင်ၵႂႃႇသဵင်ႈသဵင်ႈ။ ၼႆႉမၼ်းပဵၼ်တူဝ်တုၵ်ႉၶ တုၵ်ႉၶဝေႇတၼႃႇ။ မိူၼ်ၼင်ႇထၢတ်ႈၼမ်ႉၼႆၵေႃႈ မိူဝ်ႈမၼ်းၸူႉတုမ်ယူႇၼၼ်ႉၼႆၵေႃႈ ပဵၼ်တုၵ်ႉၶ၊ မိူဝ်ႈမၼ်းၸပ်းယူႇၼၼ်ႉၼႆၵေႃႈ ပဵၼ်တုၵ်ႉၶ၊ ပဵၼ်တုၵ်ႉၶဝေႇတၼႃႇ။ မိူဝ်ႈမၼ်းတိုၵ်ႉၸိုမ်းယူႇၼၼ်ႉၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈ ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႆႉ မၼ်းဝႅင်ႇပဵၼ်သၢမ်၊ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ယဝ်ႉၵေႃႈ ဢုပဵၵ်ႉၶႃႇဝေႇတၼႃႇ။ ဝႅင်ႇပဵၼ်သွင်ၵေႃႈလႆႈ၊ ပေႃးဝႅင်ႇပဵၼ်သွင်ၵေႃႈ တေႃးမၼသဝေႇတၼႃႇ သေႃးမၼသဝေႇတၼႃႇ တုၵ်ႉၶတီႈသုတ်း သုၶတီႈသုတ်း။ ဢၼ်ၼၼ်ႉတႄႉ မၼ်းတေႃႇထိုင် ပေႃးႁဵတ်းတႄႉတႄႉၼၼ်ႉၼႃႇၵေႃႈ မၼ်းတေႁွတ်ႈၵႂႃႇပဵၼ်သွင်။ ၵူၺ်းၵႃႈ ဢၼ်ၼႆႉ ႁဝ်းၵေႃႈဝႃႈ ႁႂ်ႈပဵၼ်သၢမ်ၼႆၵွၼ်ႇ။ ၵမ်းၼႆႉ သုၶဝေႇတၼႃႇလူးၼႆႉ မိူဝ်ႈဢၼ်သၽေႃးထၢတ်ႈလူမ်း ႁဵတ်းၵၢၼ်ယူႇ ၼိမ်ယူႇ ဢမ်ႇမီးတူင်ႉ ဢမ်ႇမီးတွတ်ႇ ဢမ်ႇမီးၼဵတ်း ဢမ်ႇမီးသၢၼ်ႈ ၸိူဝ်းၼႆႉ မၢင်ပွၵ်ႈ မၼ်းၼိမ်ယူႇ မၼ်းသၼ်ႇယူႇ မၼ်းၶွၼ်းယူႇ မၼ်းဝဝ်ယူႇ ၸိူဝ်းၼႆႉ ၼႆႉမၼ်းပဵၼ်ဝဝ် ၸႂ်ႈဢမ်ႇၸႂ်ႈ မၼ်းၼိမ် မၼ်းသၼ်ႇ မၼ်းၶွၼ်းယူႇ ၸိူဝ်းၼႆႉ ၶူၼ်ၼိူဝ်ႉမၼ်းတူင်ႉ ယုၵ်ႉယုၵ်ႉယၢၵ်ႈယၢၵ်ႈယူႇ ၸိူဝ်းၼႆႉ ၼႆႉမၼ်းပဵၼ်သုၶဝေႇတၼႃႇ ၼႆႉသၽေႃးထၢတ်ႈလူမ်းႁဵတ်းၵၢၼ်။ ၵမ်းၼႆႉ ပေႃးထၢတ်ႈၾႆးၼႆႉ သမ်ႉဢုၼ်ႇ ပေႃးဝႃႈမၼ်းၵတ်းမႃးၼႆႉ ယူႇယူႇ ပေႃးမၼ်းဢုၼ်ႇၵႂႃႇၵေႃႈ မၼ်းပဵၼ်သုၶဝေႇတၼႃႇ။ ၵမ်းၼႆႉ ပေႃးပဵၼ်ထၢတ်ႈလိၼ်ၼႆႉၵေႃႈ မိူဝ်ႈမၼ်းၼၵ်းၼႆႉ ပဵၼ်တုၵ်ႉၶ၊ မိူဝ်ႈမၼ်းဝဝ်ၵႂႃႇၼၼ်ႉ မၼ်းပဵၼ်သုၶဝေႇတၼႃႇ။ ၵမ်းၼႆႉ မိူဝ်ႈမၼ်းၶႅင်ၵႂႃႇၼၼ်ႉ မၼ်းပဵၼ်တုၵ်ႉၶဝေႇတၼႃႇ၊ မိူဝ်ႈမၼ်းဢူၼ်ႈၵႂႃႇၼၼ်ႉ မၼ်းပဵၼ်သုၶဝေႇတၼႃႇ။ ဢၼ်ၼႆႉႁွင်ႉဝႃႈ သုၶဝေႇတၼႃႇ။ ၵမ်းၼႆႉ ထၢတ်ႈၼမ်ႉလူး မိူဝ်ႈမၼ်းတိုၵ်ႉၸပ်းယူႇၼၼ်ႉၼႆႉ ပဵၼ်တုၵ်ႉၶ၊ ပေႃးမၼ်းယၢႆႈၵႂႃႇယဝ်ႉၼႆၵေႃႈ ပဵၼ်သုၶဝေႇတၼႃႇ။ မိူဝ်ႈမၼ်းတိုၵ်ႉၸိုမ်းယူႇၼၼ်ႉ ပဵၼ်တုၵ်ႉၶ၊ မိူဝ်ႈမၼ်းယွတ်ႇလူင်းၵႂႃႇၼႆၵေႃႈ ပဵၼ်သုၶဝေႇတၼႃႇ။ မိူဝ်ႈမၼ်းယင်းတိုၵ်ႉပေႃႇပဵၼ်ယူႇၼၼ်ႉ ပဵၼ်တုၵ်ႉၶ၊ မိူဝ်ႈမၼ်းလူႉၵႂႃႇၼၼ်ႉ ၼၼ်ႉပဵၼ်သုၶဝေႇတၼႃႇ။ ဢၼ်ၼႆႉ မၼ်းၵေႃႈသမ်ႉပိုင်ႈဢိင်လိူဝ်သေ ထၢတ်ႈလိၼ် ၼမ်ႉ လူမ်း ၾႆးလႄႈ ပဵၼ်တုၵ်ႉၶ ပေႃႇၵိူတ်ႇၶိုၼ်ႈမႃး ႁွင်ႉဝႃႈ တုၵ်ႉၶဝေႇတၼႃႇ။ ယဝ်ႉၵေႃႈ သမ်ႉပဵၼ်သုၶ ပေႃႇၵိူတ်ႇၶိုၼ်ႈမႃးၼႆ ႁွင်ႉဝႃႈ သုၶဝေႇတၼႃႇ။ ၵူၺ်းၵႃႈ မၼ်းသမ်ႉယဝ်ႉတီႈ တုၵ်ႉၶဝေႇတၼႃႇလႄႈ သုၶဝေႇတၼႃႇ၊ မၼ်းၵေႃႈသမ်ႉမီးဢုပဵၵ်ႉၶႃႇ ၶဝ်ႈမႃးၸွမ်းၼင်ႇၵဝ်ႇ။ မိူဝ်ႈမၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈယူႇၼၼ်ႉ မၼ်းမီးယူႇသွင်ပိူင် ဢုပဵၵ်ႉၶႃႇ။ ႁဝ်းဢုပဵၵ်ႉၶႃႇဝၢင်းဝႃႈ မၼ်းၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢသင် ၼႂ်းဢုပဵၵ်ႉၶႃႇ တီႈမၼ်းပဵၼ်ထမ်း။ ပေႃးဝႃႈမၼ်းပဵၼ်ဢုပဵၵ်ႉၶႃႇ ၼႂ်းၵိလေႇသႃႇၼၼ်ႉၼႆ မၼ်းပဵၼ်ဢုပဵၵ်ႉၶႃႇ ၼႂ်းမေႃးႁၼၼ်ႉ မၼ်းႁဵတ်းၵၢၼ်ႁဵတ်းႁၢင်ႈသၢင်ႈပွင်ၵေႃႈ ဢဝ်ၸႂ်ၵႂႃႇဝႆႉတီႈၼိုင်ႈ ဢမ်ႇႁၼ် ဢမ်ႇဝၢင်း ဢမ်ႇၸွမ်းတၼ်းမၼ်း ၶၢၼ်ႉဝူၼ်ႉမၼ်းၼႆလႄႈ ပေႃးမၼ်းၵိူတ်ႇၶိုၼ်ႈတီႈၼိုင်ႈ ႁဝ်းသမ်ႉဢဝ်ၸႂ်ၵႂႃႇဝၢင်းဝႆႉတီႈၼိုင်ႈ ၼႆႉမၼ်းပဵၼ်ဢုပဵၵ်ႉၶႃႇ ၼႂ်းမေႃးႁ မၼ်းသုမ်ႇ ႁပ်ႉတၢပ်ႈဝႆႉ ဢဝ်တုၵ်ႉၶမၼ်းၵိူတ်ႇၶိုၼ်ႈယူႇ သုၶမၼ်းၵိူတ်ႇၶိုၼ်ႈယူႇလႄႈသင် ႁဝ်းသမ်ႉ ၸွမ်းၼႆလႄႈ ဢဝ်ဢုပဵၵ်ႉၶႃႇ ဝၢင်းဝႆႉ လွင်ႈၶွင်မၼ်း လွင်ႈၶွင်မၼ်း ပွႆႇမၼ်းလွၵ်ႇၼႆႉ ဢၼ်ၼႆႉႁဝ်းဢမ်ႇဝူၼ်ႉပဵၼ်တြႃးၼႆႉ ဢၼ်ၼၼ်ႉႁွင်ႉဝႃႈ ဢုပဵၵ်ႉၶႃႇ ၼႂ်းတူဝ်ၵိလေႇသႃႇ ၼႂ်းသၽေႃးထၢတ်ႈလူမ်း ပေႃႇၵိူတ်ႇၶိုၼ်ႈမႃးၵေႃႈယင်း ၶႂ်ႈပေႃႇၵေႃႈပေႃႇ မၼ်းဢမ်ႇၸႂ်ႈၶွင် လွင်ႈၶွင်မႂ်း။ ပေႃးပဵၼ်ၸိူင်ႉၼၼ် ဢဝ်ၸႂ်ၵႂႃႇၸပ်းဝႆႉတီႈၼိုင်ႈ မၼ်းၶႂ်ႈႁဵတ်းၵၢၼ်ၵေႃႈ တေႃႇတႄႉယိူၼ်ႉၼႆႉ ပူၼ်ႉၵႂႃႇလႄႈသင် ဢၼ်ၼၵ်းဢၼ်ဝဝ်ၸိူဝ်းၼႆႉ ဢၼ်ၼၵ်းဢၼ်ၶႅင် ဢီႈသင်ၵေႃႈယဝ်ႉယႃႇ တီႈဢၼ်သၽေႃးထၢတ်ႈလိၼ် ၼမ်ႉ လူမ်း ၾႆး တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ယူႇၼၼ်ႉၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႈ ဢုပဵၵ်ႉၶႃႇၵၼ်ႈဢဝ်ၵႂႃႇ ၶႂ်ႈပေႃႇၼၼ်ႉၵေႃႈ ပွႆႇမၼ်းပေႃႇ။ ၵွပ်ႈပိူဝ်ႈဝႃႈ မၼ်းၼင်ႈမႃးၶၢဝ်းယၢမ်းထိုင်လႄႈသင်ႁႃႉ လႄႈမၼ်းယိူၼ်ႉလႆႈၵႂႃႇႁႃႉ လႄႈသင် ဢမ်ႇၼၼ်ၵေႃႈ မၼ်းသမ်ႉမေႃဢဝ်ၸႂ်ၵႂႃႇဝႆႉဝၢင်းဝႆႉတီႈၼိုင်ႈ လႄႈမၼ်းတုမ်ႉတိူဝ်ႉၼၼ်ႉလႄႈသင် ဢမ်ႇၼၼ်ၵေႃႈ သမ်ႉဢဝ်ထမ်ႇမတြႃးလႄႈ ပဵၼ်ႁႅင်းယႂ်ႇလႄႈ မၼ်းဢမ်ႇၸႂ်ႈတူဝ်ႁဝ်းလူး မၼ်းဢမ်ႇၸႂ်ႈၶၼ်ႇထႃႇၶွင်ႁဝ်းလူး ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူး မၼ်းၶႂ်ႈမႃးၵေႃႈမႃးလႄႈ ႁူမ်ၸူမ်းႁပ်ႉတွၼ်ႈမၼ်းႁႃႉ ဢၼ်ၼႆႉၵေႃႈပဵၼ်ထမ်းယူႇ ပေႃးႁူမ်ၸူမ်းႁပ်ႉတွၼ်ႈမၼ်း ပေႃးဢမ်ႇႁူမ်ၸူမ်းႁပ်ႉတွၼ်ႈမၼ်းၼႆၵေႃႈ မၼ်းၵေႃႈတိတ်းယူႇၼႂ်းဢုပဵၵ်ႉၶႃႇ တီႈမၼ်းပဵၼ်မေႃးႁ သုမ်ႇဝႆႉ လပ်းသိင်ႇဝႆႉ။ ၼႆႉႁဝ်းဝႃႈၵပ်းၵၢႆႇလူၺ်ႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼႆႉ ၼႂ်းထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆႉ ထမ်ႇမဢၼ်လဵဝ်ၼႆႉ တႃႇမၼ်းတေၵိူတ်ႇမႃးပဵၼ်ထမ်းၼႆႉၵေႃႈ မၼ်းၵိူတ်ႇလႆႈၼင်ႇၵဝ်ႇ။ ပေႃးဝႃႈမၼ်းပိုင်ႈဢိင်လိူဝ်သေ ၵႃႇယႃႇၼုပတ်ႉသၼႃႇ မၼ်းပိုင်ႈဢိင်လိူဝ်သေ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ မၼ်းပိုင်ႈဢိင်လိူဝ်သေ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၵမ်းၼႆႉ ပေႃးႁဝ်းမႃးယေႃႈၵႅပ်ႈတႄႉတႄႉၼႆၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပွင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းဢမ်ႇမၼ်ႈၵိုမ်း။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်တုၵ်ႉၶ။ ရုပ်ႈ ဝိၺၢၼ်ႇ ဝေႇတၼႃႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶလႄႈ ၸင်ႇလႆႈဝႃႈ ပဵၼ်ဢၼတ်ႉတ။ ဢၼ်ၼႆႉ ႁူႉထိုင်ဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉ ပေႃးႁဝ်းဝႃႈယဝ်ႉ မၼ်းၵႅပ်ႈၵႅပ်ႈ။ ၵေႃႈၼႆ ပေႃးဝႃႈ မၼ်းတီႈၵွင်ႈၵွင်ႈ ၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉလူး။ ၼႂ်းၵႃႇယ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သင်တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ မၼ်းပိုင်ႈဢိင်လႄႈသေ ရုပ်ႈၶၼ်ႇထႃႇလႄႈ ပေႃႇၵိူတ်ႇၶိုၼ်ႈမႃး။ ဢၼ်မႃးႁူႉယူႇၼၼ်ႉ မၼ်းပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ႁၼ်ၼၼ်ႉ မၼ်းပဵၼ်ရုပ်ႈ၊ ဢၼ်ႁူႉၼၼ်ႉ မၼ်းပဵၼ်ဝိၺၢၼ်ႇ၊ ဢၼ်ႁပ်ႉၼၼ်ႉ မၼ်းပဵၼ်ဝေႇတၼႃႇ။ ၼႆႉ ထမ်းသၢမ်တူဝ်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေၵႂႃႇၼိပ်ႉပၢၼ်ႇ။ ဢၼ်ၼႆႉ ပေႃးဝႃႈ ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ တီႈမၼ်းႁဵတ်းႁၢင်ႈသၢင်ႈပွင် ပေႃးႁဝ်းဝႃႈ ပဵၼ်ဢၼ်ၼိုင်ႈဢၼ်လဵဝ် မိူၼ်ၼင်ႇဝႃႈ ၼႂ်းရုပ်ႈၶၼ်ႇထႃႇ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၵူမ်ႈတႆႇ တီႈမၼ်းပေႃႇၵိူတ်ႇၶိုၼ်ႈမႃး ၵူၺ်းၵႃႈ ႁဝ်းတေဢမ်ႇၵႂႃႇၸီႉၵႂႃႇတႅင်းမၼ်း ႁဝ်းယူႇၵၢင်ၵၢင်ၼႆႉ ဝူၼ်ႉဝၢင်းဝႃႈ ဢေႃႈ မၼ်းဢမ်ႇၸႂ်ႈၵဝ် မၼ်းဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတၼႆႉ။ ဢၼ်ၼႆႉ မၼ်းၵေႃႈ ႁွတ်ႈၶိုၼ်းၸူးၶိုၼ်းပဵၼ် မိူၼ်ၼင်ႇ ပိုင်ႈဢိင်လႄႈသေ ရုပ်ႈၶၼ်ႇထႃႇလႄႈ ၵေႃႈၼႂ်း ၸိတ်ႉတႃႇၼုပတ်ႉသၼႃႇလႄႈ ဝေႇတၼႃႇၼုပတ်ႉသၼႃႇၼႆႉ မၼ်းမႃးၸူးၵၼ်။ မၼ်းယဝ်ႉတႄႉဝႃႈ ၵေႃႉလႂ်တေပဵၼ်ၵေႃႉဢၼ်ႁူဝ်ၵႂႃႇ ၵူၺ်းၵႃႈ မၼ်းတိုၼ်းတေၸူးၵၼ်တႄႉတႄႉ ၼႂ်းသၢမ်တူဝ်ၼႆႉ ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ မၼ်းတိုၼ်းတေၸူးၵၼ်တႄႉတႄႉ။ ၵူၺ်းၵႃႈ ပေႃးဝႃႈ မၼ်းၵႂႃႇပေႃႇၵိူတ်ႇၶိုၼ်ႈတီႈတူဝ်ႁဝ်းမႃး ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႆႉၵေႃႈ ပေႃးဝႃႈ မၼ်းတုမ်ႉတိူဝ်ႉတီႈတူဝ်ႁႅင်းၼႃႇ မိူၼ်ၼင်ႇ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းတုမ်ႉတိူဝ်ႉၼႂ်းရုပ်ႈၶၼ်ႇထႃႇ တီႈမၼ်းတုမ်ႉတိူဝ်ႉတီႈၼႂ်း ဢၼ်ႁၼ်ယူႇ ၼႂ်းၵႃႇယၼၼ်ႉၼႆႉၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတ ၼႆႉ ပေႃးဢၼ်လႂ်မၼ်းႁႅင်းၵေႃႈ ဢဝ်ဢၼ်ၼၼ်ႉဝူၼ်ႉ။ ၵူၺ်းၵႃႈ ၼႂ်းၸိတ်ႉတလႄႈ ဝေႇတၼႃႇၼႆႉ မၼ်းတိုၼ်းၸွမ်းမႃး ဢၼ်ၼႆႉၵေႃႈလႆႈယူႇ။ ၵႃႈၼႂ်း ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ မိူၼ်ၼၼ် တူဝ်ႁဵတ်းႁၢင်ႈသၢင်ႈပွင် ၵွပ်ႈပိူဝ်ႈဝႃႈ ပေႃးဢမ်ႇမီးတူဝ်ၵေႃႈ မၼ်းဢမ်ႇမီးၸဵပ်းၼင်ႇၵဝ်ႇ။ ၵွပ်ႈပိူဝ်ႈဢိင်လိူဝ်သေ ၼႂ်းရုပ်ႈၶၼ်ႇထႃႇၼႆႉ မၼ်းၸင်ႇတေႁၼ်ၸဵပ်းလႆႈ။ ပေႃးဝႃႈ မၼ်းဢမ်ႇမီးတူဝ်တႄႉၵေႃႈ မိူၼ်ၼင်ႇပဵၼ်သၢင် ဢၼ်တီႈၶဝ်ဢမ်ႇမီးႁၢင်ႈမီးတူဝ်ၼၼ်ႉၼႃႇ မၼ်းၵေႃႈမိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇၸၢင်ႈပိုင်ႈဢိင်ဢဝ်ႁဵတ်းတြႃးလႆႈၼင်ႇၵဝ်ႇ။ ၵေႃႈၼႆ ပေႃးဝႃႈမၼ်းပိုင်ႈဢိင်လိူဝ်သေတူဝ်လႄႈ ၵူၺ်းၵႃႈၸႂ်ၼႆႉမၼ်းႁႅင်းၵႃႈ ႁဝ်းဝႃႈ ပေႃးဝႃႈၸႂ်မၼ်းႁႅင်းၼႆႉ မၼ်းမႃးတီႈၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ ဢၼ်တီႈၵႂႃႇႁူႉၸၵ်းဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႃႇ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ ပဵၼ်ဢၼတ်ႉတ ဢမ်ႇဝႃႈလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼႆႉ ႁႂ်ႈႁဝ်းဝူၼ်ႉဝၢင်းတီႈၸႂ်ၼႆႉ ပဵၼ်ဢၼတ်ႉတၵႂႃႇလၢႆးလဵဝ်ၵေႃႈလႆႈ။ ၵေႃႈၼႆ ပေႃးမၼ်းမႃးၼႂ်းဝေႇတၼႃႇ မၢင်ၶိင်ႇမၢင်ၶၢဝ်းၼႆႉ မၢင်ပွၵ်ႈႁဝ်းမႃးၼင်ႈၼႆႉ မၢင်ပွၵ်ႈတုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ် ၼမ်ႉႁူၼမ်ႉတႃပေႃးလႆပေႃးယွတ်ႇ ၼႆႉႁွင်ႉဝႃႈ မၼ်းမႃးၼႂ်းဝေႇတၼႃႇ တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ် ၵူၺ်းၵႃႈမၼ်းႁၼ်ၸဵပ်းၵူၺ်း။ ဢၼ်ၼႆႉ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၼႂ်းဝေႇတၼႃႇၼႆႉၵေႃႈ ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတ မၼ်းၶႂ်ႈပေႃႇမႃးၵိူဝ်ႁူမ်ၸူမ်းႁပ်ႉတွၼ်ႈ တူၺ်းယၵ်ႉတူၺ်းလီလီ ဝူၼ်ႉဝၢင်းလီလီ။ ဢၼ်ၼႆႉမၼ်းပဵၼ်သဵၼ်ႈတၢင်းတႃႇတေၶဝ်ႈၵႂႃႇဝႆးၼႃႇ။ ၵေႃႈၼႆ ဢၼ်ယွၵ်ႇမၼ်းသမ်ႉမေႃမီး ပေႃးယူႇယူႇလႄႈ တုၵ်ႉၶမၼ်းထိုင်တီႈထိုင်တၢင်း ထိုင်သုတ်းပၵ်းသုတ်းပိူင်ၼႆႉ သုၶၵိူတ်ႇ။ မၢင်ပွၵ်ႈႁဝ်းမႃးၼင်ႈတြႃးၼႆႉၵေႃႈ ပီႇတိၵိူတ်ႇလႄႈသင် ၶူၼ်ၼိူဝ်ႉၵီႈၵႂႃႇလႄႈသင် ႁွင်ႉဝႃႈ ပီႇတိၵိူတ်ႇဢွၼ်တၢင်းၼႆႉ ငဝ်ႈဢၵျွင်းတုၵ်ႉၶယင်းပႆႇလပ်း သုၶမၼ်းၵိူတ်ႇဢွၼ်တၢင်းၼႆႉ ၼႆႉၵေႃႈပဵၼ်ဢၼ်ႇတရၢႆးဝိပတ်ႉသၼႃႇၼင်ႇၵဝ်ႇ။ ၼႃႇ ၵူၺ်းၵႃႈ မၼ်းပျေႃႇ မၼ်းမူၼ်ႈ မၼ်းသိူဝ်းဝဝ် တၢၼ်ႇႁိုဝ်ၵေႃႈယဝ်ႉ ပေႃးမိူဝ်ႈၵိလေႇသႃႇလူင် ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းယင်းပႆႇတူၵ်းၵႂႃႇတိူၼ်း ယႃႇပေၼႅတ်ႈၸူမ်းတိူဝ်း။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း မီးပီႇတိ တၢၼ်ႇႁိုဝ်ၵေႃႈယဝ်ႉ ပေႃးမိူဝ်ႈလႂ် တုၵ်ႉၶမၼ်းသုတ်းပၵ်းသုတ်းပိူင်ၼႆႉ တၢႆမၼ်းတေထူပ်းၺႃး ၽူၼ်သုၶ ဢၼ်ႁွင်ႉဝႃႈပီႇတိ ဢၼ်ႁွင်ႉဝႃႈပဝ်ႇဝဝ် ယဵၼ်မူၼ်ႈၸူမ်းသိူဝ်းၼွၼ်းလပ်းၼၼ်ႉ မၼ်းပႆႇထိုင်ၶၢဝ်းယၢမ်းမၼ်းတိူဝ်ႉ။ ၼႆႉမၢင်ပွၵ်ႈ ႁဝ်းၵႆႉၵၢင်ႈ ႁဝ်းၵႆႉလူင်ၵႂႃႇဝႃႈ တြႃးၼႆႉ ႁဝ်းႁဵတ်းထိုင်တီႈယဝ်ႉၼႆႉ ႁဝ်းလႆႈယဝ်ႉၼႆႉ ႁဝ်းၵေႃႈၸၢင်ႈမေႃလူင်မေႃၵၢင်ႈၵႂႃႇၼင်ႇၵဝ်ႇ။ ဢၼ်ၼႆႉၵေႃႈ ပဵၼ်တီႈဢၼ်လမ်ႇလွင်ႈတႄႉတႄႉၼင်ႇၵဝ်ႇ ၼႂ်းသုၶတူဝ်ၼႆႉ သုၶဝေႇတၼႃႇ။ ဢၼ်ၼၼ်ႉၵေႃႈ ယႃႇပေၼႅတ်ႈၸူမ်း။ မၼ်းၵေႃႈ ဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတ။ ၵေႃႈၼႆ မႃးၼႂ်းဢုပဵၵ်ႉၶႃႇ မၢင်ၽွင်ႈမၢင်ပဝ်ႈၼႆႉ ဢုပဵၵ်ႉၶႃႇ မၼ်းမီးသွင်ပိူင် ဢၼ်ဝႃႈၼၼ်ႉၼႃႇ။ ဢုပဵၵ်ႉၶႃႇ မၢင်ၽွင်ႈမႃး ဢူဝ်ႈ ၸဵပ်းမၼ်းမႃး တၢၼ်ႇႁိုဝ်ၵေႃႈယဝ်ႉ ႁၢဝ်ႈႁႅင်း တၢၼ်ႇႁိုဝ်ၵေႃႈယဝ်ႉ သုၵ်ႉၵေႃႈယဝ်ႉ တုၵ်ႉၶၵေႃႈယဝ်ႉ ႁဝ်းပွႆႇ ႁဝ်းဝၢင်းလႆႈၸိင်ႇၸိင်ႇဢႃႈ။ ၽႂ်ၶႂ်ႈပဵၼ်ယၢင်ႇၵေႃႈယၢင်ႇဢႃႈ ၽႂ်ၶႂ်ႈပဵၼ် မၼ်းဝၢင်းလႆႈ ပဵၼ်ပွၵ်ႈပဵၼ်ၵမ်းၵူၺ်း။ မၼ်းဝၢင်းလႆႈတႄႉ မၼ်းဝၢင်းလႆႈတီႈသူပ်းၵူၺ်း တီႈၸႂ်တႄႉ မၼ်းဝၢင်းလႆႈ။ ပေႃးဝႃႈမၼ်းဝၢင်းလႆႈၼႆ မၼ်းတေဝၢင်းလႆႈတီႈၸႂ်ဢွၼ်တၢင်း။ ဢုပဵၵ်ႉၶႃႇၸိူင်ႉ မိူၼ်ၼင်ႇၼၼ်ၵေႃႈ မေႃပဵၼ်ၼေႃႈ။ ၵေႃႈၼႆ ပေႃးယူႇယူႇ မၼ်းႁဵတ်းၵၢၼ်ႁဵတ်းၵၢၼ်ယူႇတိၵ်းတိၵ်း ႁဝ်းသမ်ႉဝၢင်းပဵၼ်ဢုပဵၵ်ႉၶႃႇတိၵ်းတိၵ်း။ ဢမ်ႇမီးၺၢၼ်ႇပိင်ႇၺႃႇ ဝၢင်းယူႇ ႁၼ်ယူႇ ႁူႉယူႇ သမ်ႉတူၺ်းယူႇ ၸိူင်ႉၼၼ်ၼႃႇ ဢမ်ႇမေႃဢဝ်ၺၢၼ်ႇပိင်ႇၺႃႇဝူၼ်ႉ ၼၼ်ႉၵေႃႈ ပၢႆးယူႇလႄႈသင် ၼႆႉႁွင်ႉဝႃႈ ဢုပဵၵ်ႉၶႃႇ။ ၼၼ်ႉၵေႃႈ ယႃႇပေၶၢၼ်ႉ ပေႃးယူႇယူႇ ပေႃးတူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇ ပေႃးယဝ်ႉ မၼ်းလပ်းၵႂႃႇ ယူႇယူႇ ႁဝ်းယၵ်ႉယၵ်ႉၵႂႃႇ ႁၢႆၵႂႃႇ ၵေႃႈၶၢၼ်ႉပႅတ်ႈ။ ပေႃးၶၢၼ်ႉပႅတ်ႈၼႆ မၼ်းပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးဝႃႈမၼ်းပေႃႇၸိူင်ႉၼၼ်မႃးၸိုင်ၼႆ ယႃႇပေၶၢၼ်ႉ။ ၵမ်ႈၼမ်ၼႆႉ ဢုပဵၵ်ႉၶႃႇ ပေႃးမၼ်းပေႃႇမႃးၼႆ မၼ်းၵႆႉၶၢၼ်ႉ။ တေဝႃႈၸဵပ်းတႄႉတႄႉၵေႃႈဢမ်ႇၸႂ်ႈ၊ တေဝႃႈဢမ်ႇၸဵပ်းတႄႉတႄႉၵေႃႈသမ်ႉဢမ်ႇၸႂ်ႈ။ ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ၵေႃႈသမ်ႉမီးပဵၼ်ပွၵ်ႈပဵၼ်ၵမ်းယူႇ။ ၼႆႉ ႁဝ်းတုမ်ႉတိူဝ်ႉၼႂ်းဢုပဵၵ်ႉၶႃႇဝေႇတၼႃႇ။ ၼႆႉ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မၼ်းပဵၼ်ဢၼတ်ႉတ ယႃႇပေၶၢၼ်ႉ ႁႂ်ႈႁဝ်းဝူၼ်ႉပဵၼ်ဢၼတ်ႉတ။ ၼႆႉ ပေႃးႁဝ်းမႃးႁုပ်ႈၸု ပွင်ႇမူတ်းမူတ်း ၼႂ်းသတိပထၢၼ်ႇသီႇၼၼ်ႉၼႆၵေႃႈ တေလႆႈဝႃႈႁိုဝ်လႃႇ၊ မၼ်းၵေႃႈမႃးယဝ်ႉၶိုၼ်းတီႈဝႃႈ ထမ်းမီးႁိုဝ်ႁၼ် တူဝ်ၸႂ်ၸဵပ်း တူဝ်ၸႂ်ၸဵပ်းၼၼ်ႉၼႃႇ တူဝ်ၼၼ်ႉၵေႃႈပဵၼ်ၵႃႇယႃႇၼုပတ်ႉသၼသတိပထၢၼ်ႇ။ ပေႃးဢဝ်သူပ်းၵမ်းႁဝ်းဝႃႈ ပေႃးတေဢမ်ႇဝႃႈၼႆၵေႃႈ ဢမ်ႇလႆႈ။ တူဝ်ႁဝ်းၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼသတိပထၢၼ်ႇ။ ၸႂ်ၼႆႉၵေႃႈပဵၼ် ၸိတ်ႉတႃႇၼုပတ်ႉသၼသတိပထၢၼ်ႇ။ ၸဵပ်းၼၼ်ႉၵေႃႈပဵၼ် ဝေႇတၼႃႇၼုပတ်ႉသၼသတိပထၢၼ်ႇ။ ၼႂ်းသၢမ်တူဝ်ၼႆႉ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်တုၵ်ႉၶ၊ ၵွပ်ႈပိူဝ်ႈဝႃႈ တူဝ်ၸႂ်ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း ၼႂ်းၵႃႇယ ၸိတ်ႉတ ၼႂ်းဝေႇတၼႃႇၼၼ်ႉ သိုပ်ႇပဵၼ်သိုပ်ႇလူႉယူႇလႄႈ ၸင်ႇလႆႈဝႃႈ ၼႂ်းၵႃႇယ ၸိတ်ႉတ ဝေႇတၼႃႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းသိုပ်ႇပဵၼ်သိုပ်ႇလူႉယူႇလႄႈ မၼ်းၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ ၸင်ႇလႆႈဝႃႈ ၵွပ်ႈပိူဝ်ႈဝႃႈ တူဝ်ၸႂ်ၸဵပ်း မၼ်းပဵၼ်တုၵ်ႉၶလႄႈ မၼ်းၸင်ႇလႆႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉ ပေႃးမႃးႁုပ်ႈၸုပွင်ႇမူတ်းမူတ်းသဵင်ႈသဵင်ႈ ႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ပဵၼ်ဢၼတ်ႉတ။ သုၺ်ႇၺတႃႇၼႆႉ မၼ်းၶဝ်ႈယူႇၼႂ်းဢုပဵၵ်ႉၶႃႇၼၼ်ႉၵေႃႈ သုၺ်ႇၺတႃႇတူဝ်ၼႆႉ ၸင်ႇလႆႈဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ပဵၼ်ဢၼတ်ႉတ။ ဢၼတ်ႉတၼၼ်ႉၵေႃႈ ပွင်ႇဝႃႈသင်လႃႇ၊ ထမ်ႇမႃႇၼုပတ်ႉသၼသတိပထၢၼ်ႇၼၼ်ႉၼႃႇ မၼ်းပဵၼ်တၢမ်းထမ်ႇမတႃႇၶွင်ထမ်း မၼ်းယဝ်ႉတီႈထမ်းသဵင်ႈသဵင်ႈ။ ၵူႈၸိူဝ်ႉၵူႈလွင်ႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇႁဝ်းၼၼ်ႉ မၼ်းမီးၵၢၼ်ၵိူတ်ႇၶိုၼ်ႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်ၵိူတ်ႇၶိုၼ်ႈလႄႈ ၸင်ႇလႆႈမီးၵၢၼ်တင်ႈယူႇ။ ၵေႃႈၼႆ ပေႃးမၼ်းမီးၵၢၼ်တင်ႈယူႇလႄႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ မၼ်းလူႉၵႂႃႇ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ ဢၼ်ၵိူတ်ႇၶိုၼ်ႈၼၼ်ႉ ပဵၼ်ဢၼိၸ်ႉၸ ဢၼ်တင်ႈယူႇၼႆႉ ပဵၼ်တုၵ်ႉၶ၊ ဢၼ်တီႈမၼ်းလူႉၵႂႃႇၼႆႉ မၼ်းပဵၼ်ဢၼတ်ႉတ။ ၸင်ႇလႆႈဝႃႈ ၵူႈၸိူဝ်ႉၵူႈလွင်ႈ ထမ်းမီးႁိုဝ်ႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ် ထမ်းၸႂ်ႁူႉ ႁူႉဝႃႈ တုၵ်ႉၶတႄႉ မၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၼႆႉ ဢၼ်ၼႆႉ မၼ်းၶဝ်ႈမႃးၼႂ်းမႁႃႇသတိပထၢၼ်ႇသီႇ ၼႂ်းပေႃးထိပၵ်ႉၶိယ 37 ၼႂ်းပေႃးထိပၵ်ႉၶိယ 37 ၼၼ်ႉ လၢႆးၸၢင်ႈတိုဝ်းၵမ် ႁွင်ႉဝႃႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢဝ်သမ်ႇမႃႇတိတ်ႉထိ တၢင်းႁၼ်ဢၼ်ၸႂ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်ၸႂ်ႈ ၶဝ်ႈသွၵ်ႈႁႃၵႂႃႇၼႂ်းသတိပထၢၼ်ႇသီႇ ဢၼ်တီႈမႃးသပ်းလႅင်းၼႄ ၼႂ်းသတိပထၢၼ်ႇ ၼႂ်းတူဝ်ပိၺ်ႇၺၢပ်ႈလႄႈ ပရမတ်ႉ ႁဝ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ၼႆလႄႈ ဝူၼ်ႉၶူၼ်ႉၶႆႈလီလီလႄႈ ဢဝ်ၶိူင်ႈမိုဝ်းၸၢင်ႈတိုဝ်းၵမ် တႃႇတေႁၼ်ဢၼ်သၽေႃးတီႈဢၼ်မၼ်းပဵၼ်တႄႉတႄႉ ပဵၼ်ၵေႃႉၼူဝ်ထူဝ်းၼႃႇ ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိၼၼ်ႉ ယဝ်ႉၵေႃႈ ဢဝ်သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ၵေႃႉဢၼ်တတ်းဢွၵ်ႇ ၼႂ်းၵိလေႇသႃႇလူင် တီႈဢၼ်မၼ်းမီးၶွင်ႈၶမ်ဝႆႉယူႇၼၼ်ႉၼႆၵေႃႈ ယႃႇပေႁႂ်ႈႁဝ်းလူင်ႁဝ်းလိုမ်း။